ထွမ်ႇ ႁဝ်းၵေႃႈတေၽွႆး ႁေႃးပေႃးၵိုင်ႇတၼ်ႇ တင်ႈတင်ႈတႄႇတႄႇ ယူႇၸေႇယူႇမႄး ပၢမ်ႇသေသႃႇသၼႃႇ ၽြႃးၸဝ်ႈပဵၼ်ၸဝ်ႈ ၸုင်တွၼ်းတိၼ်တွၼ်းမိုဝ်း ပူၼ်ႉဢွၵ်ႇၶႃႈလႄႈ ၽႃႇယၢၼ်ပိူင်ၵၢင်လွႆ ႁဝ်းၵေႃႈၽွႆႈယွႆႈ ဢုပ်ႇဢၢၼ်ႇၵေႃႈ ပဵၼ်ပၼ်ႁႂ်ႈတွင်းႁဝ်းတွင်းပၢႆၼႃႇၼေႃႈ။ ၼႆတႄႉ ႁဝ်းၵေႃႈလၢတ်ႈၵႂႃႇဝႃႈ ဢွၵ်ႇမွၵ်ႇၸူးၵေႃႈ ၸႃႉၵူၼ်းထဝ်ႈ သေၵေႃႈပႆႇဝႃႈ ၵူၼ်းၼုမ်ႇၵေႃႈပႆႇဝႃႈ ပၵႃႈတူဝ်မႄႈထဝ်ႈမႄႈၼၢႆးၵေႃႈ မႃးၼင်ႈသေလႄႈ မႃးတွင်းၶေႃႈၵႂၢမ်းၶႃႈ ၵူၼ်းၵျေႃႇၵွင်လင်လူင်ဢႄႈ။ ၵူၺ်းၵႃႈ ပေႃးၵဝ်ၵေႃႈ လႆႈလၢတ်ႈပၼ်ၸႃႉၸႃႉ မႄႈထဝ်ႈမႄႈၼၢႆးထွမ်ႇသေၵမ်း။ ၸင်ႇဝႃႈ တေမၼ်းသၢဝ်ဢၼ်သူၺ်ႇပီႈ ၵဵင်းလီၸႃႉၸၢင်ႇႁုၼ်ႇ ႁႃႈမုၼ်ႁေႃၽူၼ် ၸဝ်ႈလူင်ယၢမ်း ၶႃႈမၢတ်ႈထွမ်ႇၵွၼ်ႇၵေႃႈ ဢွၼ်တႆးတွၼ်းၼႃႈဢုင်ႇဢေႃႈ။ ၶမ်ႈၼႆႉတႄႉၵေႃႈ ပိူဝ်ႈႁဝ်းၵေႃႈ ၵႃႈၵွၼ်ႇဢွၼ်ၵႂႃႇဝႃႈ ၵူႈၽဝ်ႇပူၼ်ႉၶိုၼ်း ပရိၼ်ႇပူၼ်ႉမႃးၵေႃႈ ပႆတွၼ်းယၢမ်းႁွတ်ႈ ဢၼ်တီႈႁေႃတီႈႁိူၼ်း တီႈပွႆးတီႈလၢမ်းၸဝ်ႈ မၢၼ်ႇမၢၼ်ႇၼေႃႈၼေႃႈ ပေႃးၼၼ်ၼေႃႈ။ ဢၼ်တွၼ်းၵူၼ်းထဝ်ႈ ၶဝ်ပႃးတၢၼ်းၵေႃႈ ၶွင်ပိူၼ်ႈမႃးၼင်ႈဝႆႉတႄႉ မိုဝ်းၵေႃႈမႃးၵၢပ်ႈတင်ႈ တွၼ်ႈၽႆးယၵ်ႉတူၺ်းၼႃႈၵွၼ်ႇ ၵျေႃႇမွၵ်ႇၵႂၢမ်း ၸင်ႇဝႃႈ ၵမ်းၼႆႉ ၵူၼ်းထဝ်ႈၵေႃႈ မႃးထွမ်ႇဢၢႆႈၵွၼ်ႇၵႂႃႇဝႃႈၼႃႇ။ ၶွပ်ႈမိူဝ်းသူၸဝ်ႈမိူဝ်းၵႂႃႇဝႃႈ ပေပႅတ်ႈတေႃးသ မေႃးႁ ဝိသျႃး ဝိၸႃႇဝႃႈ ၵႂႃႇႁွတ်ႈၵၢၼ်ႁွတ်ႈၵျွင်း ၵေႃႈလႆႈလွင်ႈမွၵ်ႇပီ ၶမ်ႈမၼ်းယၢမ်း ပၵ်းပိူဝ်ႈၸမ်ဢိမ်ၵျွင်း တေႃႇမုၼ်ၸဝ်ႈၸၢင်ႈၶဝ်ၼေႃႈ။ ၼႆတႄႉ ၸင်ႇဝႃႈ ဢေႃႈ ႁဝ်းၵေႃႈလၢတ်ႈၼႄၸႃႉၸႂ်ႈ ၵူၼ်းထဝ်ႈၵူၼ်းၵႄႇဝႃႈ သၢဝ်ဢွၼ်ႇၵႂၢမ်းဝႃႈ ပေႃးမေႃထွမ်ႇၵေႃႈ လႆႈသေႃးတႃႇထွမ်ႇ ၸၢင်ႇၸၢင်ႇ ၸဵမ်မႄႈႁိူၼ်းၶဵဝ်ၶဝ်ၼႃႇဝႃႈ ဢၼ်ၸႃႉ ၸိူဝ်းမႄႈမၢႆႈမႄႈမူၵ်ႈ ထွမ်ႇသဵင်ႁဝ်း ၶမ်ႈၼႆႉတႄႉ ႁႄႉၸင်ႇဝႃႈ တွၼ်ႈတၢၼ်ႇယႃႇ ၵူၼ်းထဝ်ႈၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇၼႃႇ။ ႁဝ်းလႆႈႁၼ်ၵူၼ်းယူႇသၢင်ႈ တိူင်းလၢပ်ႈမိူင်းယေႃႈ မၢၼ်ႇမၢၼ်ႇ ၶဝ်ၸၢင်ႈမေႃၵဝ်း ၶဝ်ၵေႃႈ မိူဝ်းၶိုၼ်ႈၵျွင်း လႆႈလွင်ႈမွၵ်ႇသေၶႃႈ ႁဝ်းၵေႃႈ လႆႈမွၵ်ႇၸဵၵ်းၶႆႈၸူးသူၵႂႃႇ ၶမ်ႈၼႆႉ။ ၼႆၵေႃႈ ႁၼ်ၵူၼ်းဢၼ်မိူင်းယေႃႈၼႃႇ ၵူၼ်းၶေႃၵိုၵ်းမႃးဝႃႈ သင်ဝႃႈၵူၼ်းထဝ်ႈၵေႃႈ မေႃၸဵၼ်ၸႃး တီႈၼင်ႇဝႃႈ ဝႃႈၼႆ မႂ်ႇပႅတ်ႇၶမ်း လွင်ႈပႅတ်ႇၶမ်းၼႆ ဝႃႈသဵင်ႈဝႃႈ ပေႃႈထဝ်ႈၼေႃႈ ဝႃႈ ပေႃးလွင်ႈတူၺ်းၸႃးလႆႈ ဝၢင်းဝူၺ်းဝၢင်းဝၢႆး ၽႃႈဝႆႉၶိုၼ်ႈမိူဝ်းၵႂႃႇႁႃၵျွင်း ၼႆ သမ်ႉမိူဝ်းဢုပ်ႇၵၼ်ဝႃႈၼႃႇ လၢၼ်ၵဝ်ၵေႃႈပဵၼ်ၼႆ မႂ်းလုၵ်ႈၵဝ်ၵေႃႈပဵၼ်ၼႆ ၼႆဝႃႈၼႃႇၼႆႉ။ ဝူဝ်းၵေႃႈလႆႈၶဝ်ႈသူၼ်ၵႂႃႇဝႃႈၼႃႇ ၵမ်းမႃးၵႂၢႆးၵေႃႈ လုၵ်ႈလၢၼ်ၵေႃႈဢမ်ႇတူၺ်းဝႃႈၼႃႇ ပဵၼ်ၼႆ ၼၢႆး ၼၢႆးသိၼ်ၵဝ်ၵေႃႈ သမ်ႉဢုပ်ႇၵၼ်ၼႃႇ။ ၵၢင်ဝၼ်းပႆတဵင်ႈၸွၼ်ႈၸွၼ်ႈ ၼႆဝႃႈ လူမ်ၶဝ်ႈၼႃႇၼႃႇ သိူဝ်ၶဝ်ၸႂ်တွင်ႉၼႃႇ ပုမ်ၵေႃႈ ၼႆၵေႃႈ ၶိုၵ်ႉတႄႉလၢႆ မိူဝ်ႈၵူၼ်းၼႆႉ ၶႂ်ႈလႆႈယိၼ်း တႆးတွၼ်ႈမိူင်းၵႆၼႃႇ ယၢမ်းမိူဝ်ႈႁဝ်းၵေႃႈ လဝ်ႈလႄႇႁၼ်မႃး ၸင်ႇဝႃႈၵႃႈၼႆႉတႄႉ မိူဝ်းၵႂႃႇႁွတ်ႈၵၢၼ် ႁွတ်ႈၵျွင်း ဝႃႈသေတႃႉၼႆၵေႃႈၼႃႇ ဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပွတ်းမိူင်းလႅင်းမႃးၵေႃႈ ဢမ်ႇတေႃႇတေႃႇ ႁႂ်ႈလိူၼ်ႁႃႈသဵင်ႈဝႃႈဝႃႈ လိူၼ်ၸွတ်ႇသဵင်ႈဝႃႈဝႃႈ လုၵ်ႈလၢၼ်မႃးၵၼ်တေႃးၵမ်းၼႆႉ ႁႂ်ႈဢူႈထဝ်ႈမႄႈထဝ်ႈၶဝ် ၵမ်သိၼ်ၼွၼ်းၵျွင်း တေလူဝ်ႇလႆႈယွၼ်းၵုသူဝ်ႇ ဢၵျူဝ်းပူဝ်ႇၸွမ်းပၼ်ႁိုဝ် ဢၼ်ၼႆႉၵေႃႈ ၵႂႃႇႁၼ်မႃး လုၵ်ႈလၢၼ်ၶဝ်ၵေႃႈ ထိုင်မႃးလိူၼ်ႁႃႈလိူၼ်ၸွတ်ႇယဝ်ႉ ၵမ်းၼႆႉ ၵႂႃႇၵၼ်တေႃးၵူၼ်းထဝ်ႈ သမ်ႉၼႆဝႃႈၼေႃႈၼႆႉ ဢဝ်တီႈမႃးၵွပ်ႈၵူၺ်ႈဝႃႈ မၢၵ်ႇၸွၵ်းဝႃႈ သဵင်ႈဝႃႈ ၸေႈၸေႈၸုင်ၸုင် ပူႇရမ်ႇ ၵႂႃႇၵၼ်တေႃးၵူၼ်းထဝ်ႈ သေၵျွင်းသေၶႃႈဝႃႈ ၼမ်ၵမ်ၵိမ်ယႃႈ ယၢမ်းမိူဝ်ႈလုၵ်ႈလၢၼ်ဝႃႈၼႆၵေႃႈ မိူဝ်ႈၵၼ်တေႃးၸဝ်ႈၵူၼ်းထဝ်ႈၼႆၵေႃႈ မၼ်းၼႅတ်ႈၼႃႇၼႃႇ ၼင်ႈၵွင်ႈယွင်ႈသေလႄႈ မိုဝ်းလဵဝ်လွမ်ၵႆၽၼ်း ၸဝ်ႈၵူၼ်းထဝ်ႈ ႁဵတ်းၼႆၵွၼ်ႇၼေႃႈ။ ၸင်ႇဝႃႈၵႃႈၼႆႉ လုၵ်ႈလၢၼ်ၵေႃႈ ဢီႈသင်ၵေႃႈ ဢမ်ႇႁူႉဝႃႈၼႃႇ ယၢမ်ႈ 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 ပေႃးၶေႃးလူယဝ်ႉ ၸင်ႇဝႃႈၼႆ ဢူၺ်းၵေႃႈ ၶႂ်ႈၵႂႃႇၼၼ်ႉၼႆယဝ်ႉ။ ပေႃးႁေႃးယဝ်ႉဝႃႈ ၵဝ်ၸင်းၼႃႇ တဵၼ်းဢၢႆသိၼ်ၶဝ်ၼႆၼႆဝႃႈ ၶိုၼ်းၼၼ်ႉ မႂ်းယႃႇပေမိူဝ်းလႄႈဝႃႈ ၸွပ်ႇပေႃးႁေႃးၵႂႃႇၼႃႇ ဢီႈသင်ၵေႃႈ ဢမ်ႇႁူႉ မႂ်းႁေႃးယဝ်ႉ ႁေႃးယဝ်ႉ ဢၼ်ၼႆႉလႄႈ ပွင်ႇယူႇလၢႆ ပေႃးၶိုၵ်ႉၶိုၵ်ႉ ၼၢင်းၼုမ်ႇသၢဝ်ၸႃႉ ၸိုၼ်းဢၼ်လႆႈမႃးထွမ်ႇၼႆၵေႃႈ ၶမ်းယႃႇပေၼႅတ်ႈႁဵတ်းၼၼ်ၵႂႃႇၼေႃႈ။ ၸႂ်ႈတႄႉၼႆလႄႈၼႃႇ။ ၸင်ႇဝႃႈၵႃႈၼႆႉ ၵူၼ်းထဝ်ႈၵေႃႈ မၼ်းမိူၼ်ၵၼ်ဢေႃႈ ၵူၼ်းထဝ်ႈၵေႃႈ ႁေႃးသမ်ႉပီဝႃႈ ၸီႉၸွမ်ၸေႃးၸေး ၸုမ်ႇၸူးၸေး ဢမ်ႇၸႂ်ႈဢႃႈ ၸူးၸူးၸေး ဢမ်ႇၸႂ်ႈ ၸူးၸေး ဢႃႇယု ဝၼ်းၼႃႈ ႁူဝ်ၸႂ်ႁူဝ်ၶေႃးလႃႈ လုၵ်ႈၵဝ်လၢၼ်ၵဝ် ၼႆ ပိူၼ်ႈဝႃႈ ယိၼ်းငွမ်ႇယိၼ်းပၢႆး ဢွမ်ႈဢႅမ်ႈတၢပ်ႈၶွင်လၢႆ ၸဝ်ႈပိုၼ်းဝႃႈၼေႃႈ ၵူၼ်းၼၼ်ႉ ၶိုၼ်ႈတွၼ်းတေထူး ၽွမ်ႉၸၢင်ႈၸၢင်ႈဝႃႈ ဢၼ်ၸႃႉၵူၼ်းထဝ်ႈၵူၼ်းၵႄႇၶဝ် ပိူၼ်ႈမႃးၸူးပေဝႃႈ ၵွၼ်ႇသင်ႇၵဝ်လဵင်ႉၵဝ်လႅၼ်ႈ ၼႃႇၶႃႈၼႆၼေႃႈ။ ၸဝ်ႈလုၵ်ႈလၢၼ်ၵေႃႈ ၸင်ႇဝႃႈ ယၢမ်ႈ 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 ပေႃးၵူၼ်းထဝ်ႈၵေႃႈ သမ်ႉၶျေႃႇၸူး ၸူးၸႄႈ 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 ၵေႃႈဝႃႈ တၢၼ်ႇၵၼ် ၸၢင်ႈၺႃးၵၼ်လူင်ၼႆ ႁဝ်းၵေႃႈ လဝ်ႈလႆႈႁၼ်မႃး။ ၼၢင်းသၢဝ်ၵေႃႈဝႃႈ ပီႈပီႈၼႃႈ ပီႈၼႃႈ ဢိူဝ်ႈ ၼႆဝႃႈ ထိုင်ယၵ်ႉၵူတ်ႉၶႃႈ ထိုင်လိူၼ် 5 သဵမ်ႈဝႃႈ ဝႃႈၼႃႇ မၼ်းပဵၼ်လိူၼ် 5 ၵေႃႈ မၼ်းပဵၼ်ၶၢဝ်းလႅတ်ႇ မႆႈဝီႈၼႃႈ ဝၼ်းၸဝ်ႈပၼ်ႇၵုၺ်ႇၶႅင် တင်းယိင်းတင်းၸၢႆး လူင်းတဵၵ်းၼမ်ႉလိၼ် သႅင်ဢၢပ်ႇသုၵ်ႈဝႃႈ တင်းယိင်းတင်းၸၢႆး လူင်းတဵၵ်းၼမ်ႉၶုၼ်သဝ်သွၼ်းဢေႃႈ ပၢင်ႇဢဝ်ၸဝ်ႈၵူႇတေႃႇလူင်းၵျွင်းလုမ်းပွင်ၵၼ် သဵင်ႈယွၼ်းၼိပ်ႉပၢၼ်ႇ ၽြႃးတီႈတဵင်ႈၶေႃပိူၼ်ႈသွၼ်းဝႆႉၵုင်ႇသွၼ်းၼၼ်ႉၼႃႇ။ ၼႆၵေႃႈ ၸင်ႇဝႃႈၼႆ ထွမ်ႇၵွၼ်ႇမင်ႇၵလႃႇၵျေႃႇ ၸၢႆးၶႃႈမေႃၵွၼ်း ၼမ်ႉပၼ်ႇၽၼ်ၼၼ်ႉ ၸဝ်ႈၵုင်ႇသွၼ်း ပေႃးယဝ်ႉယဝ်ႉ သီၶျွင်ႇသီၶႃႈ မႃးၵၼ်တေႃႇၸဝ်ႈၵူၼ်း ထမ်ႇမၼ်ႇမႃႇယႃႇ ၵူၺ်းၵႃႈ ၼၢင်းၵေႃႈ ႁေႃးလၢတ်ႈပီႈပီႈ ဝၼ်းၸင်ႇၵွၼ်ႇလၢတ်ႈၸူးၵၼ်ၼႆၵႂႃႇ။ ၸဝ်ႈၼၼ်ႉတႄႉ လုၵ်ႈလၢၼ်ၶဝ်ၵေႃႈ ႁေႃးပီႈပီႈဝႃႈ ထိုင်လိူၼ် 5 တီႈၶႃႈ ပီၵဝ်ႇၵႂႃႇပီမႂ်ႇမႃး ႁဝ်းၶႃႈၶုၵ်းၸႂ် ပေႃႈထဝ်ႈမႄႈၵႄႇဝႃႈၼႃႇ။ ၵူဝ်လႆႈၽိတ်းသူပ်းၽိတ်းၵႂၢမ်း ၵႃႈယႃႇၵမ်သၢမ်ပႃး ဝႃႈၸီႇၵမ်သီႇပႃး မၼ်းဢဝ်ၵမ်သၢမ်ပႃး တူၺ်းတူၺ်း ၶိူဝ်းမိူင်း 10 ပႃး ၵူဝ်မႃး ၵူဝ်ႁိူင်း ၵူဝ်ပိူင် ၵူဝ်ပဵၼ်တၢင်းၶဵၼ် ၵူဝ်လႆႈဝႃႈၼႃႇ ယဵပ်ႇယမ်တၢမ်ငဝ်းၵူၼ်းထဝ်ႈဝႃႈၼႃႇ ယွၼ်းဢဝ်ၵျူဝ်းတႆးတၢင်ႇဝႆႉ ၶီႈမွမ်ႇၸွမ်ႁူဝ် လၢတ်ႈပီႈပီႈၵႂႃႇၼၼ်ႉ ဢၢင်ႈၵဝ် ယၢမ်းမိူဝ်ႈမိူဝ်ႈ ၵတ်းတေႃႇၸဝ်ႈၵူၼ်းထွၼ် ၵူႈႁိူၼ်း ၵူႈႁိူၼ်း ယႃႇပႆလိုမ်း။ ၸင်ႇဝႃႈၼႆတႄႉ ၵူၼ်းထဝ်ႈၵေႃႈ ႁေႃးပီႈပီႈၼႃႇ လႅၼ်ႈလုၵ်ႈၵဝ်လၢၼ်ၵဝ်ၼႆႉၼႃႇၼႆႉ။ ၸင်ႇဝႃႈ လိူၼ် 5 ၼႆတႄႉၼႆဝႃႈ ပီၵဝ်ႇၵႂႃႇပီမႂ်ႇမႃး သူလုၵ်ႈၵေႃႈ သူလၢၼ်ၵူဝ်ၽၢၼ် ႁူႉလွင်ႈၵူဝ်ၶွင်လႄႈ ၵူဝ်လႆႈမီးၽေးၵိၼ်ၶွင်ၶႃႈ ၽေးၶဵၼ်သၢမ်သမ်ႇ ၵူဝ်လႆႈတမ်ႇတဵင်ႈၶိင်း ၵူႈၸၢႆးယိင်းၼုမ်ႇထဝ်ႈဢၼ်ၼႆႉ ႁေႃးပၼ်လုၵ်ႈလၢၼ်ၵေႃႈ ပီႈပီႈ ပီႈၶႃႈမၼ်းၵႃႈၼေႃႈ။ ၸႃႉ ပေႃးဢမ်ႇႁေႃးပီႈဝႃႈၼႆ ယွမ်ယွမ်ယေႃးယေႃး ယွမ်ယေႃးမႃး ဝႃႈၼၼ်တႄႉ မၼ်းပႆႇသၢင်ႇ တေႃႇဝႃႈၵိၼ်ၶဝ်ႈသၢၼ်လုၵ်ႈလၢၼ်တႄႉ တူၺ်းတွင်ႉပေႃးပႅင်းဢၼ်ၼၼ်ႉ။ ၸႃႉဝႃႈၵေႃႈလႆႈတႄႉမႃးလႆႈၸၢင်ႈၸၢင်ႈၵႂႃႇၼႃႇ ၶူပ်ႇၵႂႃႇလူႇၵႂႃႇတၢၼ်းၵေႃႈ ဢူၺ်း သႅင်ဢိူၺ်း။ သၢဝ်မီးမၼ်းၼႆႉ ၸၢမ်းၵွႆႈတွင်း မိူဝ်ႈၵွၼ်ႇသင်ႇသေႃးတေႃႇလွႆးလွႆး။ ၸႃႉဝႃႈၼႆၼႃႇ ၶူပ်ႇၵႂႃႇလူႇၵႂႃႇတၢၼ်း ဝႃႈၼႆၵေႃႈ ဝႃႈၼႃႇ မိူဝ်ႈ 8 ၶမ်ႈ လွင်ႈ 8 ၶမ်ႈဝႃႈ လွင်ႈတၢင်းလူႇၼႆႉ မႃးတႃႇၼ တႃႇသႃႇ တႃႇၼသႃႇယႃႇ ဝၢင်းၵေႃႉ ပေႃးၵႂႃႇလူႇၵႂႃႇတၢၼ်းဝႆႉၼႃႇ မၢၵ်ႇလႅင်တႅင်ၶႅမ်ႉ မႃးၵေႃႈ လုၵ်ႈၵွၵ်ႉလုၵ်ႈၵႅင်ႉၼႆႉ ဢဝ်ၵႂႃႇလူႇၵႂႃႇလၢႆလႃႈ မႃးလုၵ်ႈလိင်းဝႆႉၵိၼ်ၼႃႇ ဢေး လုၵ်ႈဝႆႉၼၼ်ႉၼႆမႃး ၼႆၵေႃႈ ၵႆႉယိၼ်းဢဝ် ယႂ်ႇယႂ်ႇ ၶဝ်ၶၢၼ်ႉယိၼ်းၼႃႇ တႆးတွၼ်ႈမိူင်းယေႃးတႄႉၵေႃႈ။ ဢေႃႈ မိူင်းယေႃးၼႆႉၼႃႇ။ ၼႆႉလႄႈ ၸင်ႇဝႃႈ ဢေႃႈ ပိူၼ်ႈဝႃႈ တႃႇၼ တႃႇသႃႇၼႆႉ မၼ်းတေႃႇတေႃႇဝႃႈၼႃႇ ၵႂႃႇႁႃသိုဝ်ႉမၢၵ်ႇသိုဝ်ႉတႅင် ႁဵတ်းပဵၼ်ၶူဝ်းလူႇဢေႃးၸႃႇ ပၼ်ႇမႃးမုၵ်ႉဝႆႉဝႃႈ မိူဝ်းၶိုၼ်ႈၵျွင်း တေႃႇဝုၼ်ၸဝ်ႈၸၢင်ႈၶဝ်ၼႃႇ။ ပိူၼ်ႈဝႃႈ တႅင်ႇၼႆႉ လုၵ်ႈၵႃႈၶႃႈ ၸၢပ်ႈၶႂၢႆး ဢေႈ သီမူၺ်ႉ ၸၢပ်ႈၶႂၢႆးၶႃႈ ဢမ်ႇလႆႈၶႃႈ ဢေႈ သီမူၺ်ႉ တိုၵ်ႉၼိင်ႈၼိင်ႈဢဝ်ဝႃႈ ၼႆၸင်ႇဝႃႈ မႃးလူႇၵေႃႈ ပဵၼ်တႃႇၼ တႃႇသႃႇ ဢမ်ႇၵျႃႉမၼ်ႈမၼ်ႈ ပီၶမ်ႈဝၼ်းၵၢၼ်းဢေႃႈ တၢင်းလူႇလူႇမၢၵ်ႇလႅင်တႅင်ၶႅမ်ႉ သမ်ႉၵႂႃႇလူႇလုၵ်ႈၵေႃႉလုၵ်ႈၵႅင်ႉ သမ်ႉဝႃႈ သူးတွင်းၵႂႃႇၼိပ်ႉပၢၼ်ႇ ၼမ်ၵမ်ၵိမ်ယႃႈၵေႃႈ ၶႂ်ႈၶူၵ်ႉႁိူၵ်ႈတၢမ်ၶဵဝ်ႈပူၼ်ႉလႅင်ၵေႃႈ ၸႂ်ႈၵေႃႈ။ ၸင်ႇဝႃႈ ၵႃႈၼႆႉတႄႉၼႃႇ မိူဝ်ႈၵႂႃႇသိုၵ်း ဝၼ်းၼႆႉ ၵႂႃႇသိုၵ်းၵႂႃႇသၢႆႈၵေႃႈ ယႃႇသဵတ်ႈၼၼ်ႉၼႃႇဝႃႈ ပေႃးပိူၼ်ႈဝႃႈ ယွၼ်းၵျၢပ်ႈၶႂၢႆး ပိူၼ်ႈၼႆၵေႃႈ ၸင်ႇဝႃႈ ငၢမ်းမၼ်းလႆႈၵေႃႈလႆႈ ဢမ်ႇလႆႈၵေႃႈ သၢတ်ႇယဝ်ႉ တၢင်းလူႇမၼ်းပဵၼ်သင်လူင်ၼႆႉ။ ဢၼ်ၼႆႉ မိူဝ်းၼႃႈမႃး ၼႆႉၸပ်းမႃးႁၢင်ႈ ပေႃးႁဝ်းလႆႈပျွင်ႈၽတ်း ပေႃးဝႃႈႁဝ်းလႆႈပျွင်ႈထွတ်ႇၸႂ်ၶေႃး ၸင်ႇဝႃႈ ဝၢင်းၵေႃႈ ပေႃးၵိၼ်ၼႆႉ ၸင်ႇဝႃႈ ၵိၼ်ၵေႃႈ ႁႂ်ႈလႆႈၵိၼ်ဝႃႈ လူႇၵေႃႈ ႁႂ်ႈလႆႈလူႇဝႃႈၼေႃႈ ၼေႃႈၼႃႇ။ ဢမ်ႇငၢႆႈၼင်ႇၵဝ်ႇ ဢမ်ႇယူႇၵူၼ်းယူႇလူးပေႉ ထၢၼ်ႇၼႆႉ မၼုၵ်ႉသႃႇ ထွမ်ႇၵႂႃႇၼႃႇၸႃႉ ၵူၼ်းထဝ်ႈၵူၼ်းၵႄႇ ၶဝ်ၸဝ်ႈမႃးထွမ်ႇၸႂ် ၶႃႈမေႃၵေႃႈ ႁဝ်းၵေႃႈ ပျေႃႇပျေႃႇဢၢၼ်ႇ ၸင်ႇႁႂ်ႈတွင်း ႁဝ်းတွင်းပၢႆၼႃႇၼေႃႈ။ ၸင်ႇဝႃႈ တီႈၼႆႈ ၼႆဝႃႈၼႃႇ ပေႃးဝႃႈ ႁဝ်းသိုဝ်ႉသေ တၢင်းလူႇ ၵႂႃႇၵၢၼ်ၵႂႃႇၵျွင်းဝႃႈၼႃႇၼႆႉ တၢင်းလူႇၼႆႉ ပေႃးႁႅင်းသဵတ်ႈၼမ်တၢၼ်ႇဝႃႈ ၵႂႃႇလူႇဝႃႈၼႆၵေႃႈ ဝႃႈၼႆႉ မၼ်းဢမ်ႇတေႃႇတေႃႇဝႃႈ ဢၼ်ၼႆႉ ပေႃးလူႇမၢၵ်ႇလႅင်တႅင်ၶႅမ်ႉ သဵမ်ႈဝႃႈ လူႇသင်သဵမ်ႈဝႃႈ ဝႃႈၼႃႇ ဝႆႉၶီႇၸၼႃႇ ၸိူမ်းမၼ်းၼေႃႈ မၼ်းၸင်ႇတေလီဢိူဝ်ႈ။ ထွမ်ႇၵႂႃႇၼႃႇ ဢီႈဝႃႈၼၢတ်ႈၼၢင်း ၽီၶိုၼ်းဢဝ်ၵေႃႈ တေၽွႆႈ ၸႃႉ ၵူၼ်းယိင်းၵႆႉလႆႈဝႃႈ ဝႃႈၼၼ်ၼႆႉ ၵေႃႈလႆႈ ၵဝ်ၼႆႉၵေႃႈ မီးသိူဝ်ႈမႂ်ႇၵေႃႈ မႃးၵႂႃႇၵျွင်း၊ ၵမ်းၼႆႉ ၽႆးသၢႆၶေႃးၵေႃႈ မႃးၵႂႃႇၵျွင်း၊ ၶႅပ်းတိၼ်ၵေႃႈ မီးၵေႃႈ မႃးၵႂႃႇၵျွင်း၊ ၵမ်းၼႆႉ ဢူႈမႄႈသမ်ႉ ပေႃးမီးသင်ၵေႃႈ ဢူႈမႄႈသမ်ႉမႆႈ ဢီႈ ၸႂ်ၼႃႇ ၵမ်းၼႆႉ ႁူမ်ၸၢမ်ႇမႃးၵႃႈပီႈဢိူၺ်း။ ၵမ်းၼႆႉ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်း ၵမ်းၼႆႉ မႃးႁဵတ်းႁၢင်ႈႁဵတ်းၽၢင် ႁဵတ်းသွင်သွႆးၵျူဝ်း ႁဵတ်းၼႃႇလီႇ ႁဵတ်းသင် မႃးႁဵတ်းႁၢင်ႈႁဵတ်းၽၢင် မႃးယဵပ်ႉ တူၺ်းၸွမ်းႁၢင်ႈၸွမ်းၽၢင်ၼႆႉ ၵိၼ်တွတ်ႇတႅင်ႇတွမ်တမ်ၶျႃး မိူဝ်းၶိုၼ်ႈၵျွင်းလႆႈလွင်ႈ မွၵ်ႇတႃသမ်ႉတူၺ်း ဝၢဝ်ႇၶွင်ၼမ်ႉမၼ်းၶႆႈယဝ်ႉဢႃႈ။ ယႃႇပေႁဵတ်းလႃးလႃးၼႃႈ ၸၢမ်ၵႃႈ ဢွၼ်ႇလၢင်ႇၶမ်းၶဵဝ်လႆႈယႂ်ႇဢိူဝ်ႈ။ ႁဝ်းလၢတ်ႈဢေႇလဵၵ်းလိုၼ်း ၸိုင်ႈငိုၼ်းႁႄႉဢူႈလႃႈၵၼ်ၼူၼ်း။ ၸင်ႇဝႃႈၼႆတႄႉၼႃႇ ၵမ်းၼႆႉ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၸင်ႇဝႃႈၼႆႉ ဢၼ်ပဵၼ်ၵူၼ်းၸၢႆးၵေႃႈ ၵႆႉလႆႈဝႃႈ ၵႂႃႇၵၢၼ်ၵႂႃႇၵျွင်းၵေႃႈ လွင်ႈမွၵ်ႇသေ သေၶျွင်းသေၵျႃႇၵေႃႈ ၼင်ႇၵၼ်ၼႆ မၼ်းပႆႇသင်ႇထုၵ်ႇမႂ်း မၼ်းပႆႇႁၼ်ဢဵၼ်းၼၼ်ႉ သမ်ႉၼႆၵႂႃႇ ဝၢင်းၵေႃႉၼႃႇ။ ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ လွင်ႈယွင်ႈပဵင်းဢၼ်တႃႇ တီႈမၼ်းမူၼ်း ၽၢၼ်ၶီႈပၶဵဝ် ၶႅင်ယဝ်ႉဝႃႈ။ ၼႆတႄႉ ပေႃးၵႂႃႇလူႇဝႃႈ ဢူၺ်း ၸေႇတၼႃႇၸိူမ်းၸိူမ်း ပေႃးၸေႇတၼႃႇၸိူမ်း မႅၼ်ႈၼွၼ်းၼၢင်းၼေႃႈ မီးဝူဝ်းၵေႃႈ ဢမ်ႇလႆႈမႃးၵိူတ်ႇ လုၵ်ႈယိင်းလုၵ်ႈၸၢႆးၵေႃႈ ၵမ်းၼႆႉ လုၵ်ႈၸၢႆးၵေႃႈ ဝႃႈယၢပ်ႇ ၵိၼ်လဝ်ႈတေႃႇၽၢႆႉ လႃႇဢူႈလႃႇမႄႈ သဵင်ပွင်ပၼ်ၼၼ်ႉ ၸွင်ႇၸွင်ႇ ပိူၼ်ႈလိူင်ႈလၢင်းတႃႉယၵ်ႉမီးယဝ်ႉ။ ဢၼ်ၼႆႉၵွၼ်ႇ ပီႈႁဝ်းၵႂႃႇႁၼ်မႃး ၸင်ႇဝႃႈၵၼ်ၼႆၼႆႉ ၸင်ႇဝႃႈမႃးမီးဝူဝ်းမီးၵႂၢႆးၵေႃႈ ဢမ်ႇလီၼႆ ၶူႈတိၼ်ပူမ် ၵုမ်ႇၸုတ်ႈ ၶူႈၶွၵ်ႈ ၵွၵ်းယွၵ်း ၵႆႉလႄႇၶဝ်ႈသူၼ်ၼႆႉ တင်းၼႃႈၼႆႉ ပိူၼ်ႈလႄႇပေႃႉလိုပ်ႈၶေႃႈ ႁၢဝ်ၵႂၢႆးလႄႈဝူၼ်ႉဝႃႈ ဝႅၼ်လူမ်ႉမၢင်တီႈ ႁူထၢၼ်ႈပေႃးလွင်ႈယွၵ်းပွင်ႇၵွႆ ပေႉသဵတ်ႈလူၼင်ၽူႈထဝ်ႈၼေႃႈ။ ၸႂ်ႈတႄႉ။ ၸင်ႇဝႃႈ တႃႇၼ တႃႇသႃႇၼႆႉ မၼ်းၸႂ်ႈ ႁဵတ်းသင်ၵေႃႈ မၼ်းလီ မႄႈထဝ်ႈၶဝ်ဢိူဝ်ႈၼႃႇ လီလႆႈၸဵၼ်ၸႃႉ။ ပိူၼ်ႈဝႃႈၼႃႇ ၵႃႈၼႆႉ ၼႂ်းတႄႉ ထွမ်ႇၵွၼ်ႇ ပီႈၼွင်ႉ ၼႂ်းဝၢၼ်ႈၼႂ်းၼႃးၼေႃႈ။ ပိူၼ်ႈၼင်ႇၵွၼ်ႇ ၵျေႃႇၶႃႈၶၢၼ် ဢပျႃး ၸႃႉမႃးထွမ်ႇၵွၼ်ႇ ပီႈႁႂ်ႈတူၵ်းႁႆႈၼေႃႈၼေႃႈ။ ၼႆတႄႉ ပေႃးႁဝ်းလႆႈမီးၸေႇတၼႃႇ လႆႈလူႇၼႃႇ ပိူၼ်ႈဢဝ်ႁူမ်ႇမႃးၵေႃႈ ႁၢင်ႈၸၢင်ႈႁႅင်ႈဝႃႈ ပတၵၢမ်ႇထႅင်ႈ ၸဝ်ႈၸၢင်ႈၶႅပ်းႁၢၼ်ၼႆ ပိူၼ်ႈဝႃႈၼေႃႈ။ ထွမ်ႇၸၢင်ႇၸၢင်ႇ တႆးၵေႃႈ တွၼ်ႈၼႃႈၶၢၼ် ၶိူဝ်းလွင်ႈတၢင်းလူႇၵၢင်ၵျွင်း ၵႃႈၼႃႈၼႆႉ ၸင်ႇဝႃႈၼႆ ပေႃးမေႃလူႇၵေႃႈ ၸၢင်ႈသူးတွင်းၼေႃႈ၊ သူးတွင်းၵႂႃႇ မိူဝ်ႈၼႆႉသဵမ်ႈဝႃႈဝႃႈ၊ မိူဝ်ႈၽုၵ်ႈသဵမ်ႈဝႃႈ၊ မိူဝ်ႈႁိုဝ်းသဵမ်ႈဝႃႈဝႃႈ၊ သူးတွင်းၵႂႃႇ ၵူႈမိူဝ်ႈၵူႈၶၢဝ်းၵူႈတႃႇ ၵူႈမိူဝ်ႈၵူႈဝၼ်းတႄႉ သူးတွင်းၵႂႃႇ ၼိုင်ႈဝၼ်းၼိုင်ႈ ဢိတ်းၼိုင်ႈဢိတ်း မီးၵေႃႈ ယူႇၸၢင်ႈတေမီးၼေႃႈ။ သူးတွင်းၵႂႃႇ ၵူႈၶမ်ႈၵူႈၶိုၼ်း သဵင်ဝႆႉ ထုၵ်ႇၽႅဝ်ၼိပ်ႉပၢၼ်ႇ ၽုင်လႂ်ၵေႃႈ တေၽႅဝ်။ ၸင်ႇဝႃႈ တႃႇၼ သႃႇယၢၼ်ႇ မၼ်းပဵၼ်ႁိုဝ်လႃႇ။ ၼႆႉတႄႉ မၼ်းမိူၼ်ၵၼ်ဝႃႈၼႃႇ တူႈတူႈလႄႈလႄႈ ၶဵၼ်ၶဵၼ်ၶၢႆၶၢႆ မၼ်းမိူၼ်ႁဝ်းလဵင်ႉဝူဝ်းၵႂၢႆးၵေႃႈ ၽၢၵ်ႇႁဵင်ႁဵင်ၶဝ်ယဝ်ႉ။ ပိူၼ်ႈၵေႃႈပုၼ်ႈၼိုင်ႈ ႁဝ်းၵေႃႈပုၼ်ႈၼိုင်ႈ မီးၼင်ႇၼၼ်ၵူၺ်း။ ၸင်ႇဝႃႈ ဢမျူဝ်းတႃႇၼသႃႇယၢၼ်ႇၼႆႉတႄႉ ၸင်ႇဝႃႈၼႆ လီၵေႃႈၶိုင်ႈၼိုင်ႈဝႃႈ ၸႃႉၵေႃႈၶိုင်ႈၼိုင်ႈဝႃႈ ႁႂ်ႈၽၢၼ်ၵေႃႈဢမ်ႇၽၢၼ် ႁႂ်ႈမီးၵေႃႈဢမ်ႇမီး ႁႂ်ႈပီးၵေႃႈဢမ်ႇပီး ႁႂ်ႈပွၵ်ႈၵေႃႈဢမ်ႇပွၵ်ႈ ႁႂ်ႈယွမ်ၵေႃႈဢမ်ႇယွမ်ၶႃႈ လုင်းၼေႃႈၼႆႉ။ ၸင်ႇၼႆတႄႉ ပိူၼ်ႈဝႃႈ တႃႇၼ သႃႇယႃႇ ဢုင်ႇၽေႇ သူပျႃးလွႆးလွႆး ၸင်ႇဝႃႈ တႃႇၼသႃႇမီးတႄႉ ၸင်ႇဝႃႈၼႆ မီးဝူဝ်းမီးၵႂၢႆးၵေႃႈ ဝႃႈငၢႆႈဝႃႈ လုၵ်ႈယိင်းလုၵ်ႈၸၢႆးၵေႃႈ သွၼ်ထွမ်ႇ ဝႃႈမႅမ်ႇၶွမ်ႇၶႅမ်ႇ တီႈၼင်ႇဝႃႈ မၼ်းၸၢင်ႈမေႃဢွမ်မေႃၶႃႈ ၸူးၶႅင်ၼွၵ်ႈၽႃႉ ပွင်ႇႁွတ်ႈႁေႃႁွတ်ႈႁိူၼ်းတႄႉ ၵႂၢမ်းၽေႇသူပျႃးလုင်းၽွႆး ဢၼ်တွၼ်ႈၶိုၼ်းၼႆႉ ၸၢမ်းၵွႆႈထွမ်ႇၵွၼ်ႇၵွၼ်ႇၼႃႇၶႃႈ တီႈၶိုင်ၵႂႃႇၼေႃႈ။ ၸေႃႇၼမ်လႆႈပႃႇတူဝ် လႃႇၽူဝ်ႇတိူဝ်ႉပႃႇမေႇ ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ၊ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ်၊ ၸိူၵ်ႈၶၢတ်ႇၵေႃႈႁိူဝ်ႈလႆ မႆလုတ်ႇၵေႃႈၶဵမ်ဢွၵ်ႇ၊ ၸိူၵ်ႈသၢမ်ၵိဝ် ယႄႇလဵဝ်ယႄႇၶႅၼ်ႇမၼ်ႈ၊ ၸၢႆးၽူႉၸၢႆးၽႃႉ ၵႃႉဢမ်ႇတွၼ်ႈလိူဝ်၊ ၸၢႆးၽူႉၸၢႆးၽႃႉ ၵႃႉမျၢတ်ႈၵေႃႈ ဢလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် မၼေႃးၵၢမ်ႇ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၵ်ႉႁူဝ်ၸႂ် မၼေႃးၵၢမ်ႇ ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပွၵ်ႈၺႃးဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ၸွႆႈၵၼ်သိုပ်ႇသၢၼ်ပိုၼ်ၽႄ ထွမ်ႇငိၼ်း ပျႃးၼႄပၼ်ၵၼ် လွင်ႈၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပျႃႇ ဝေႃးႁႃႇရ ပဵၼ်ဝေႃးႁႃႇရ ၶွင်လီၶွင်မျၢတ်ႈ ၶွင်လီၶွင်ၵျႃႉ ပိတ်ႉၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်း ပျႃးၼႄပၼ်ၵၼ် သိုပ်ႇသၢၼ်တိုဝ်းၵမ် သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶတၵ်ႉ ၵႃႇရဝ မုပ်ႉၵုမ်ၵွမ်ႈ မႃးႁေႃး ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ဢိင်ပိုင်ႈၵိူဝ်လီ ဢိင်ပိုင်ႈၵိူဝ်လီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႈၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉ ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ ပဵၼ်ၶူဝ်းငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ႁႂ်ႈလႆႈတႆႈၶိုၼ်ႈၵႂႃႇ ပဵၼ်ပေႃႈလဵင်ႉမႄႈလဵင်ႉ ပဵၼ်ၶိင်းသထေးၼၢႆးသထေး ၽူဝ်မေးလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈပဵၼ်ႁၢင်ႈပဵၼ်မၢႆႈ ယႃႇပေလႆႈတႅၵ်ႇယၢႆႈတေႃႇၵၼ်သေလႄႈ ႁႂ်ႈႁဝ်းၶႃႈၸိူဝ်းၸႃႉလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး သျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူးၵၼ် ပႆသဵၼ်ႈတၢင်း တီႈပဵၼ်မႁႃႇမဵတ်ႉတႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၶၢၼ်ႉဝၢၼ်ဝႆႈ ၵူမ်ႈၵွမ်ႈၼွမ်းဝႆႈ လႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ် သေတႃႉၼႆၵေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈတဵမ်လူၺ်ႈ တဵမ်ထူၼ်ႈ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶိူဝ်းတႆးႁဝ်း ဢၼ်လႂ်လီငိူင်ႉလီဝႄႈ ဢၼ်လႂ်တၢၼ်ႇလီလႄႈ မီးတၢင်းႁတ်းႁၢၼ် လူဝ်ႇမေႃပွင်ၵၢၼ် ႁႃလဵင်ႉတူဝ်ၸဝ်ႈၵဝ်ႇ ႁႃလဵင်ႉတေႃႇၼႃႈႁိူၼ်း လူဝ်ႇမေႃပွင်ၵၢၼ် လွင်ႈၼႃႈၵၢၼ် တႃႇတီႈတေလႆႈလီသေဢွၼ်တွၼ်းသေၵဝ်ႇ ၵူမ်ႈၵွမ်ႈၼွမ်းဝႆႈ ပၼ်ႁႅင်းၸႂ် ၵူႈၸဝ်ႈၵူႈပႃး လူႇၵပ်းဢၢပ်ႈၽႅဝ် ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ တေႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃးၶႃႈၼေႃႈ။ ဢွၼ်တၢင်းသုတ်းၵေႃႈ မွင်ၸႂ်ၸွမ်း ၸႂ်လဵၵ်ႉၶေႃးၶူမ်ၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ၸိူဝ်းၸႃႉလႆႈလူႉလႆႈသုမ်း မွင်ၵေႃႉ မေးလႆႈသုမ်းၽူဝ် ၽူဝ်လႆႈသုမ်းမေး မွင်ၵေႃႉလႆႈသုမ်းၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး မွင်ၵေႃႉလႆႈသုမ်းဢုၵ်ႉၸႃႇပိၵ်ႉၸေး ႁိူၼ်းယေးၶူဝ်းၶွင် ၼႂ်းၵၢပ်ႈပၢၼ်ၵမ်ႇၽႃႇ မီးဢိင်ႇသၼ်ႇ ပိူၼ်ႈမႃးၶွၼ်ႈသၼ်ႇ ႁႂ်ႈၼႃႈလိၼ်မိူင်း ႁႂ်ႈမၼ်းၽဵင်ႇပဵင်းၵၼ်ၶိုၼ်း။ ပေႃးၸိူင်ႉၼင်ႇၼၼ်ၵေႃႈ မွင်ၸႂ်ၸွမ်း ၸႂ်လဵၵ်ႉၶေႃးၶူမ်ၸွမ်းသေလႄႈ ယွၼ်းပၼ်ႁႅင်းၸႂ် ႁႂ်ႈၸဵဝ်းလႆႈမီးဢဵၼ်ႁႅင်းတၢင်းတူဝ် ဢဵၼ်ႁႅင်းတၢင်းၸႂ် ဢဵၼ်ႁႅင်းတၢင်းပၢႆးဝူၼ်ႉသေလႄႈ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶွင်တူဝ်ၸဝ်ႈၵဝ်ႇ ႁူႉၸၵ်းၶိုင်ပွင် ထတ်းသၢင် တႃႇဝုၼ်ႇပုၼ်ႈၽွၼ်း တေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေဢဝ်ၼႆႉၵႂႃႇဝၼ်းတၢင်းမိူဝ်းၼႃႈ ၸႂ်လဵၵ်ႉၶေႃးၶူမ်လႄႈ မွင်ၸႂ်ၸွမ်း ပၼ်ႁႅင်းၸႂ်တေႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈၼၼ်ႉ ဢလၢင်းၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈမီးဝႆႉၼမ် ပိူၼ်ႈႁဵတ်းမႃးဝႆႉၼမ်ၼႆလႄႈ ႁဵတ်းႁႂ်ႈၸၢတ်ႈဢွၼ်လႄႈပၢၼ်ၼႆႉ လႆႈႁူပ်ႉထူပ်းထိုၵ်ႇၺႃး လႆႈမီးတၢင်းၶဵဝ်ႈၸႃး လႆႈဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ႉၶၢဝ်သႂ်ၼၼ်ႉ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ ၵျၢင်ႉလီၵမ်လီ လႆႈမီးတၢင်းတဵတ်ႈယဵၼ် ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၼႂ်းၸၢတ်ႈဢွၼ်လႄႈပၢၼ်ၵူၼ်း ၸိူဝ်းၸႃႉလႆႈပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈပၢတ်ႈပၢတ်ႈ လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လမ်ႇ ၵၢတ်ႇၵျႃႇငဝ်ႈ လိူၼ်ၵၢင်လိူၼ်ပၢႆလိူၼ် ထိုင်ၽွင်းယၢမ်း ၼႂ်းၵမ်ႇၽႃႇလေႃးၵ ပဵၼ်မီးတၢင်းသုၵ်ႉယုင်ႈ ၽေးၼမ်ႉ ၽေးၾႆး ၽေးၽိုၼ်း ၽေးၵူၼ်း ၽေးၽီ ၽေးယူၼ်း ၽေးမၢၵ်ႇပုမ်ႇမၢၵ်ႇပွင် ၵွင်ႈမႅၵ်ႇမေႃႇထႃႇ ၸႃႉၸိူဝ်းၼႆႉ ၸိူဝ်းၸႃႉလႆႈယူႇယၢၼ်ၵႆ ၸိူဝ်းၸႃႉတၼ်းငိူင်ႉဝႄႈလႆႈ ၸႃႉၸိူဝ်းၼႆႉၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ႁဝ်းမီးတၢင်းမၵ်းမၼ်ႈမၼ်ႈၵိုမ်း ၸိူဝ်းၸႃႉႁဝ်းလႆႈၵျၢင်ႉလီၵမ်လီ လႆႈၼပ်ႉယမ်ၵူဝ်းၵႂႆႇယူႇတႃႇသေႇ ပီႈၼွင်ႉသမုတ်ႉသႃၶွၼ် ပီႈၼွင်ႉသမုတ်ႉပရႃႇၵၢၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၵႃႈတၢင်းမိူင်းတႆး မွင်ပွတ်းမွင်တီႈမွင်တၢင်း တီႈလႆႈသူင်ႇမႃးပၼ်ဝႃႈ ဢလူဝ်း ပေႃႈၸေးလေး ပဵၼ်ဝႃႈ ၵၢတ်ႇၵျႃႇလွင်ႈၽေးၶဵၼ်ၼႆႉ မၼ်းပဵၼ်ၼင်ႇၼႆတႄႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉသမုတ်ႉပရႃႇၵၢၼ် သမုတ်ႉသႃၶွၼ် ပီႈၼွင်ႉတၢင်းမိူင်းၵွၵ်ႇ သူင်ႇမႃးပၼ်ႁႂ်ႈတူၺ်း ဝၼ်းသိၼ်ဝၼ်းၽြႃး ပေႃႈၸေးလေး ႁဝ်းၶႃႈဢမ်ႇၵႂႃႇႁဵတ်းၵၢၼ်ႁဵတ်းငၢၼ်း ႁဝ်းၶႃႈယွၼ်းလိုဝ်ႈတႃႇသေႇၶႃႈ။ ပႅၵ်ႉသမ်ႉဝႃႈ ဢမ်ႇပႆႇလႆႈငိုၼ်းႁေပျႃးၵေႃႈ တၢင်းၵဵဝ်ႇၸႃးႁဝ်းၶႃႈ ၽူဝ်မေး ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ႁဝ်းၶႃႈလႆႈၼပ်ႉယမ်ၵူဝ်းၵႂႆႇတႃႇသေႇ မၵ်းမၼ်ႈမၼ်ႈၵိုမ်းယူႇၼႂ်းတၢင်းၵျၢင်ႉလီၵမ်လီၶႃႈ။ ႁဵတ်းႁႂ်ႈမိူဝ်ႈဝႃးၼႆႉ ႁဝ်းဢမ်ႇလႆႈၵႂႃႇႁဵတ်းၵၢၼ် လွတ်ႈၽေးဢေႃႈ ပေႃႈၸေးလေး ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ ၵွပ်ႈဢီႈသင်လႃႇ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ မွင်မဵဝ်း ဢၵျူဝ်းၼမ်ႉတွၼ်းၽွၼ်းလီ မၼ်းပႆႇလႆႈပေႃႇမႃး မိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်းၵမ်းလဵဝ် ဢၵျူဝ်းၼမ်ႉတွၼ်းမၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵၢမ်ႇၸတႃႇဝႃႇသၼႃႇၼၼ်ႉ ထိုင်ၽွင်းယၢမ်းႁဝ်းတၢၼ်ႇလီလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မၼ်းမီးတေႁဵတ်းႁႂ်ႈႁဝ်းၼၼ်ႉ ဢမ်ႇမီးၸႂ်တီႈတေၶႂ်ႈၵႂႃႇ ၼႂ်းတီႈတီႈမၼ်းတေမီးဢၼ်ႇတရႄႇပေႃႇၶိုၼ်ႈမႃး ဢမ်ႇဝႃႈ ၽေးၼမ်ႉၽေးၼႂ် ၽေးၽိၼ်းၽေးၾႆးၵေႃႈယဝ်ႉ၊ ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင် ၵွင်ႈမဵဝ်းမေႃႇထႃႇၵေႃႈယဝ်ႉ မၼ်းတေႁဵတ်းႁႂ်ႈႁဝ်းလႆႈ လွတ်ႈၵၢင်ယၢၼ်ၵၢင် ၽေးၵၢင်ယၢၼ်ၵၢင် ၼႂ်းပၢၼ်ပဵၼ်ၵူၼ်း။ ဢၼ်ၼႆႉၵေႃႈ ၸူမ်းသိူဝ်းၸွမ်းၶႃႈ။ ၵွပ်ႈပိူဝ်ႈသင်လႃႇ ႁဝ်းၼပ်ႉယမ်ၵူဝ်းၵွႆႇ သြႃႇသမႃး တီႈလီလီသေလႄႈ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၸိူဝ်းၸႃႉလႆႈလူႉလႆႈသုမ်းၵေႃႈ မွင်ၸႂ်ၸွမ်းၸႂ်လဵၵ်ႉၶေႃးၶူမ်ႇလႄႈ ယွၼ်းပၼ်ႁႅင်းၸႂ် တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း၊ ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃး၊ ပီႈၼွင်ႉတၢင်းမိူင်းတႆးပႃး၊ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် တၢင်းပုၼ်ႉၵေႃႈ ဢိင်သၼ်ႇ မၼ်းၵေႃႈသၼ်ႇႁႅင်းသေ တၢင်းမိူင်းထႆးထႅင်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တၢင်းမိူင်းတႆးတႄႉ ႁိူၼ်းဢုတ်ႇႁိူၼ်းတႅၵ်ႇ တီႈမၼ်းဢၢၼ်ႇ 10 ထပ်ႉ မၼ်းဢမ်ႇမီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးၵေႃႈ သီႇႁႃႈထပ်ႉ ႁႃႈႁူၵ်းထပ်ႉ ၵႃႈၼၼ်ႉၵူၺ်း သွင်သၢမ်ထပ်ႉ ၸိူဝ်းၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ပၼ်ႁႅင်းၸႂ် တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းပၢင်မၢၵ်ႇၽႃၼႆႉ တၢင်းမိူင်းပၢႆးၼႆႉ တၢင်းဝဵင်းၵဵင်းမႆႇၼႆႉ တၢင်းၵဵင်းႁၢႆးၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်တေႃႇၵၼ်သေလႄႈ ၸွႆႈၵၼ်ၶိုၼ်းလုၵ်ႉၽိုၼ်ႉ တႃႇတီႈတေ ႁဝ်းပဵၼ်ႁူမ်ႈငဝ်း တေႃႇလုၵ်ႈလၢင်းလုၵ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ႁႂ်ႈႁဝ်းပွင်ႇၸႅင်ႈလႅင်းၼႂ်း ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇဢေႃႈ ဝၼ်းသဝ် ထီႉ 29 ၼႂ်းလိူၼ်ႁူဝ်ထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈတႄႉ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ။ ဝၼ်းမိူဝ်ႈၼႆႉ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 5 ပဵၼ်လိူၼ်ၵိၵ်ႈၶႃႈ ယဝ်ႉၵေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းပႅတ်ႇ ၶွင်လိူၼ်ၼၼ်ႉဝူင်ႈၼၼ်ႉ ၵႂႃႇၺႃးဝၼ်းလိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ ဢမ်ႇဝႃႈလိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း ႁႃႈမူၼ်း ႁူၵ်းမူၼ်း တေႃႇပေႃးထိုင်လိူၼ် 12 မူၼ်းၵေႃႈယဝ်ႉ ဢႃႇၼႃႇလိူၼ်မူၼ်းၼၼ်ႉ ပေႉဝၼ်းပႅတ်ႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ်မူၼ်းၼၼ်ႉ ပဵၼ်လိူၼ်ႁူၺ်ႇတီႈသုင်သုတ်း လႅင်းတီႈသုတ်း ႁိူဝ်ႈတီႈသုတ်းယဝ်ႉ ၶဝ်ဝႃႈ ဢွၵ်ႇဝႃႈ ၸႃႉၸိူဝ်းၼႆႉ ႁဝ်းၶႃႈၵေႃႈ ၼပ်ႉယမ် တေႃႇလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ပုတ်ႉထၵေႃးတမၽြႃး ၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်မူၼ်း ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ်မူၼ်း လွၼ်ႇၵျႂႃႇၶိုၼ်ႈမိူင်းမႁႃႇၼိပ်ႉပၢၼ်ႇၵႂႃႇၵေႃႈ ၺႃးလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလိူၼ် 5 မူၼ်း ပီၼႆႉ တေၵႂႃႇမႂ်ႇၶိုၼ်ႈ 15 ၶမ်ႈ လိူၼ် 5 မူၼ်း တေၵႂႃႇႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ် ထီႉ 12 ၼႂ်းလိူၼ်ႁူဝ်ထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉပဵၼ်လိူၼ် 5 မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ပႅၵ်ႉသမ်ႉဝႃႈ ၺႃးဝၼ်းပႅတ်ႇသေတႃႉၼႆၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ 1 ၶမ်ႈ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းလႄႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢဵတ်းၼၼ်ႉ တေပုၵ်းၸေႃႇၵူဝ်းၵႆႇ ၾႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်းၼၼ်ႉၵေႃႈ ယွၼ်းပဵၼ်တၼင်းၼူၺ်ႇ ဝၼ်းတိတ်ႉထီႉ 3 လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ မိူဝ်ႈၽုၵ်ႈၼႆႉ ၵၢင်ၼႂ်တဵမ်ၸဝ်ႉလႆႈ ၵၢင်ၶမ်ႈလီ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူဝ်းၵႆႇၾႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ တင်းသွင်လႅမ်ႈ တႅမ်ႈသႂ်ႇတီႈလႅမ်တဵၼ်း လိၵ်ႈတႆးလႆႈ လိၵ်ႈထႆးလႆႈ ပႃႇလိလႆႈ ပၢၼ်မႂ်ႇလႆႈ တႆးပၢၼ်ၵဝ်ႇလႆႈ တႅမ်ႈသႂ်ႇတီႈလႅမ်တဵၼ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵူဝ်းၵႆႇတႆႈသူးတွင်းတိူင်း ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ ပဵၼ် ပိူၼ်ႈႁွင်ႉဝႃႈ ဢမ်ႇလႆႈပႂ်ႉထႃႈတုၵ်းယွၼ်းၵိၼ်တေႃႇၵၼ် ဢမ်ႇပၼ်တၢင်းယၢပ်ႇၵိၼ်းယၢပ်ႇၽိုတ်ႇတေႃႇၵၼ် ၼင်ႇႁိုဝ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸွႆႈၵၼ်ႁဵတ်းဢၢင်ႈသၢင်ႈပွင် တုၵ်ႉၶၵေႃႈႁူမ်ႈၶီ မီးၵေႃႈႁူမ်ႈၸမ်ႉ ၼင်ႇႁိုဝ်တေလႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် ၸၢတ်ႈဢွၼ်လႄႈပၢၼ်ၼႆႉ လုၵ်ႈၵေႃႉပေႃႈၵေႃႉမႄႈ လႆႈမႃးတႄႇၼႃႈႁိူၼ်း ဢဝ်ၵၼ်ပဵၼ်ၼႃႈႁိူၼ်းတႃယေး လႆႈပဵၼ်ၽူဝ်မေး မီးလုၵ်ႈလၢင်းႁူမ်ႈၵၼ်ၵေႃႈ ႁႂ်ႈလႆႈပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ပၢၼ်ပဵၼ်ၵူၼ်း ႁႂ်ႈႁဝ်းၶႃႈလႆႈၵိလိတ်ႈၵႄႈၶႆမူၼ်ႉမႄး ၽူဝ်မေးဢမ်ႇပေႉၵိၼ်ၵၼ် ဢမ်ႇသိူင်သိမ်းၵိၼ်တေႃႇၵၼ်သေလႄႈ ပၢၼ်ပဵၼ်ၵူၼ်း ပေႃးႁဝ်းလႆႈၵိလိတ်ႈၵႄႈၶႆမူၼ်ႉမႄး ၽူဝ်မေးလႆႈသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်ယဝ်ႉ ၼင်ႇႁိုဝ်ႁဝ်းတေလႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းႁဝ်းၶႃႈ။ ၵွပ်ႈပိူဝ်ႈဝႃႈ သဝၼ် ၼိပ်ႉပၢၼ်ႇ မိူင်းၵူၼ်း မိူင်းငရၢႆး မိူင်းၵူၼ်း ႁဝ်းယူႇၼႂ်းၵႄႈၵၢင်ၶႃႈ။ ပေႃးႁဝ်းလႆႈဝူၼ်ႉလီ ႁဵတ်းလီ လၢတ်ႈလီ ၵျၢမ်ႇလီ ၵျၢင်ႉလီ ၵမ်လီ တႃႇႁဝ်းတေလႆႈယူႇၼႂ်းမိူင်းသဝၼ်ၼိပ်ႉပၢၼ်ႇ မၼ်းၵေႃႈမီးသုင်ၼႃႇ။ ၵူၺ်းၼႃႇဝႃႈ ၵမ်းၵေႃႈမိူၵ်ႈလိူင်ႇ ၵမ်းၵေႃႈႁဵတ်းၵၢၼ်လီ တႃႇႁဝ်းတေပၼ်ႇၵႂႃႇပၼ်ႇမႃး ယူႇၼႂ်းဝတ်ႉတသင်ႇသရႃႇမိူင်းၵူၼ်း ၵေႃႈမီးထႅင်ႈလၢႆၸူဝ်ႈလၢႆၸၢတ်ႈလၢႆပၢၼ်။ ႁဝ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်ႁႅင်းႁေပွၵ်ႈ တႃႇႁဝ်းတေလႆႈတူၵ်းလူင်းမိူင်းငရၢႆး ၵႂႃႇတုၵ်ႉၶယၢပ်ႇၵိၼ်း တုၵ်ႉၶၸႂ် တုၵ်ႉၶတူဝ် တုၵ်ႉၶၼၼ်ႉလႄႈ တီႈလီၵူဝ်ၵူႈသမ်ႇၵူႈလွင်ႈ ၵေႃႈယူႇၼႂ်းၵၢမ်ႇၸတႃႇၶွင်ၵူၼ်းၵေႃႉၼၼ်ႉ ပၢႆပေႃးမွင်ၵေႃႈတူၵ်းပုၼ်ႉ တူၵ်းထိုင်ဢဝေႇၸီႇပုၼ်ႉ တေဢဝ်ႁႅင်းတိုတ်ႉၸၼ်ၶိုၼ်ႈမႃးၵေႃႈ ပေႃးဢမ်ႇလႆႈ ပဵၼ်တူင်ႇတၢင်းယၢပ်ႇၵိၼ်းၼၼ်ႉယဝ်ႉ။ မိူင်းၵူၼ်းႁဝ်းယူႇၼႂ်းၵႄႈၵၢင် ၽႂ်ၶႂ်ႈလႆႈၵႄႈလိတ်ႈၵႄႈၶႆ မူၼ်ႉမႄးယုၵ်ႉယွင်ႈ တၢင်းပဵၼ်ယူႇ လႅၵ်ႈလၢႆႈတၢင်းပဵၼ်ယူႇတူဝ်ၸဝ်ႈၵဝ်ႇ တၢင်းဝူၼ်ႉ မၼေႃးၵၢမ်ႇ မၵ်ႉႁူဝ်ၸႂ် တေလႆႈတႄႇႁႂ်ႈမၼ်းမူတ်းမၼ်းသႂ်ၶႃႈ။ ၵႃႇယၵၢမ်ႇတၢင်းႁဵတ်း မၼ်းတေလီၸွမ်းမႃး၊ တၢင်းၵဵဝ်ႇၸႃး ဝႃႇၸႃႇ ဝၸီႇၵၢမ်ႇ လွင်ႈၼမ်ႉၵႂၢမ်းတၢင်းလၢတ်ႈ တေဢမ်ႇလႆႈသေႃးသူၼ်း ႁႂ်ႈပိူၼ်ႈလႆႈၽိတ်းမေႃးမႄးၵၼ် သီႇၵေႇသေႇၼေႇယ တဝ်ႈၵဝ်ႇ သမ်ႇမုၵ်ႉတေႃႇၽႂ်လႂ် ၵေႃႈပဵၼ်ဢၼ်ဝႃႈ မၼေႃးၵၢမ်ႇမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်ပၼ်ပႃး ဝၸီႇၵၢမ်ႇ တေပႃးႁဝ်း ၵူၼ်းၵေႃႉၼၼ်ႉ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တူဝ်ၸႂ်ပၢႆးဝူၼ်ႉ ပဵၼ်ဢၼ်မူတ်းဢၼ်သႂ် ပဵၼ်ဢၼ်ၸႅတ်ႈဢၼ်ၸၢင်ႇ။ သူးတွင်းတိူင်ႇဢဝ်တၢင်းလႅင်းပၢင်ႇ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ် 5 မႂ်ႇၶိုၼ်း 2 ၶမ်ႈ ဝၼ်းမိူဝ်ႈၽုၵ်ႈၼႆႉၶႃႈၼေႃႈ။ တေႃႇၼႃႈတီႈၼင်ႈၽိူၵ်ႇဢၢင်ႇၶၢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပၢႆပေႃးမိူဝ်ႈၼႆႉဢေႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈႁိူၼ်းလွင်ႈဝၢၼ်ႈ ဢမ်ႇလီႁဵတ်းပွႆးသိပ်းၸတႃး ၼႃႈႁိူၼ်းၼႃႈဝၢၼ်ႈ ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး ၽီၵိၼ်ၽီပႃး ၼႂ်းဝၼ်းမိူဝ်ႈၼႆႉ ဢမ်ႇလီတေၸႃႉ မီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇ ဢမ်ႇလီတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႄႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တေၸႃႉသိုဝ်ႉၶွင်တီႈမၼ်းမီးၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ပၢႆပေႃး ၸိူဝ်းၸႃႉ လႆႈလိုဝ်ႈၵၢၼ်လိုဝ်ႈငၢၼ်း လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် တႃႇတီႈတေၵူဝ်းၵႂၢႆးတႆႈ ၼႂ်းလိူၼ် 5 မူၼ်းၵၼ်။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႂၢႆးဝႆႉတီႈၶဵင်ႇၽြႃးၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ႁဝ်းၵူဝ်းၵႂၢႆးဝႆႉတီႈၶဵင်ႇၽြႃး ႁဝ်းၶႃႈဢဝ်တမ်းၶျႃးဝႆႉ တႅမ်ႈသေၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သၢႆမႁႃႇမႅတ်ႉတႃႇ တႃႇႁဝ်းတေလႆႈၵူဝ်းၵႂၢႆးၶွင်တႄႉတႄႉ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂၢႆး ပေႃးပဵၼ်တီႈၵျွင်း လႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ ပူႇၸေႃႇလႆႈတီႈၼၼ်ႈ ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉငွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပူႇၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ တၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆးလႆႈ တီႈမႄႈၸႅမ်ႇ တီႈသႅင်ၼွင်ၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉၸွမ်တွင်းတၢင်းလွႆတဝ်ႈ ၼႂ်းၸွမ်တွင်းၼႂ်းလွႆတဝ်ႈ မီးႁဵတ်းတီႈၶႃႈ ဢႃႇၵူဝ်းၵႂႃႇတီႈ ဢၼ်ၼႆႉၶႃႈ တီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ မိူဝ်ႈလဵဝ် ၵႂႃႇၵၢတ်ႇပႃး ၵႂႃႇတီႈၼၼ်ႈတီႈၼႆႈမႃး ၶိုၼ်ႈၵႃးၶိုၼ်ႈလေႃႉမႃးလူင်းၵေႃႈလႆႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ယူႇႁိမ်းၸမ်ၵၢတ်ႇမႄႈမႃးလႆး ယူႇၽၢႆႇတူၵ်းၵႅတ်ႇၵၢတ်ႇမႄႈမႃးလႆး တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃႉလႆႈ ႁိမ်းၸဝ်ႈမိူင်းမႄႈမႃႉလႆႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် ၵၢၼ်ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မႃးတေသၼ်ထေႇၼႂ်းမိူင်းၶူင်းၵၢင် ၼႂ်းမိူင်းၵူၼ်းဢၼ်ဝႃႈၼၼ်ႉ ယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ တၵ်းတေလႆႈၵိူတ်ႇႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ။ ၸဵတ်းလုၵ်ႈဝၼ်း တၢင်ၼူၺ်ႇတၢင်လႃႇ ဢင်ႇၵႃႇ ပုတ်ႉတႁူး ၵျႃႇတေႇ သေႃးၵျႃႇ ၸၼေႇ ယႃႇႁူႉၵေႃႈ ပွင်ႇဝႃႈ ပုတ်ႉတႁူးၼၼ်ႉၼေႃႈ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဢၼ်ၼႆႉ ၽၢၵ်ႇၵၢင်ၼႂ်ၼႃႇ ပုတ်ႉတႁူးၵၢင်ၶိုၼ်း ၽၢၵ်ႇၵၢင်ၶမ်ႈ ဝၢႆး 6 မူင်းၵၢင်ၶမ်ႈ တေႃႇပေႃးထိုင်ၵၢင်ၶိုၼ်းတဵင်ႈ 12 ၼႃႇရီ ၼၼ်ႉပိူၼ်ႈႁွင်ႉဝႃႈ ပုတ်ႉတႁူးၵၢင်ၶိုၼ်း ယႃႇႁူႉ။ ၼၼ်ႉပိူၼ်ႈႁွင်ႉဝႃႈ ပႅတ်ႇယႃႇႁူႉ ၵႂၢမ်းတႆး။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ် တႃႇႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ သိုဝ်ႉထူင်ပႅၵ်ႉတိုၵ်းပႅၵ်ႉၵေႃႈယဝ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ၺႃးဝၼ်းၸၼေႇဝၼ်းသဝ် ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်သုင်သွင်ၸႂ်ႉ သီၶဵဝ်လႄႈပိူၵ်ႇမၢၵ်ႇၸွၵ်း သွင်သီၼႆႉ ပိူၼ်ႈလႄႇၵၼ်သုင်သွင်ၸႂ်ႉ။ ပေႃးပဵၼ်ၵူၼ်းဝၼ်းၸၼေႇဝၼ်းသဝ် ၼုင်ႈၶူဝ်းလဵင်းၺႃးဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၶႃႈ။ ၵူၺ်းၼႃႇ ပေႃးၼင်ႇႁိုဝ် ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တီႈတူဝ်တွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ ႁဵတ်းမႃးႁႃလႆႈ ဢမ်ႇမီးတၢင်းၶီတၢင်းလိူတ်ႇတၢင်းမႆႈ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် ပိူၼ်ႈလႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်သွင်ၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၼႆႉၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်။ ပၢႆပေႃးၽၢၵ်ႇတွၼ်ႈထိုင်ၵူၼ်းတီႈပဵၼ်လုၵ်ႈဝၼ်းၸၼေႇဝၼ်းသဝ် ဢမ်ႇဝႃႈၵူၼ်းထဝ်ႈၵူၼ်းၼုမ်ႇ ပဵၼ်လုၵ်ႈဢွၼ်ႇလုၵ်ႈလဵၵ်ႉလုၵ်ႈလႅင်ၵေႃႈယဝ်ႉ ယူႇၼႂ်းလေႃးၵုတ်ႉတရလေႃးၵီႇယၵေႃႈယဝ်ႉ ဝႃႇၸႃႇၼမ်ႉၵႂၢမ်းပၢႆးဝူၼ်ႉမၼေႃးၵၢမ်ႇ ၶတ်းၸႂ်ၶတ်းသီသူၺ်ႇလၢင်ႉ ႁႂ်ႈမၼ်းမူတ်းႁႂ်ႈမၼ်းသႂ် ယႃႇပေလႃႇလီၵိၼ်ႇထႃႉ လႃႇပွင်ႉႁင်းၽႂ်လႂ်။ ၵမ်းလိုၼ်းသုတ်းမႃး ဝူတ်ႈၵၢမ်ႇတီႈႁဝ်း ဝူၼ်ႉလီႁင်းပိူၼ်ႈ လၢတ်ႈလီႁင်းပိူၼ်ႈ ၵိၼ်လီႁင်းပိူၼ်ႈ ပိူၼ်ႈလႆႈႁူပ်ႉထူပ်းၼင်ႇၼၼ်ယဝ်ႉ ႁဝ်းၵေႃႈတေလႆႈၺႃးၶိုၼ်း လၢႆတူပ်းလၢႆပၢၼ်။ ပေႃးၸိူင်ႉၼင်ႇၼၼ် လူဝ်ႇမေႃသင်ႇသွၼ်သုင်းမႃႉ ဢေႃးဝႃႇတ တူဝ်ႁဝ်းလႄႈလုၵ်ႈလၢၼ် ႁႂ်ႈမီးမၼေႃးၵၢမ်ႇ ၸႂ်တီႈၸႅတ်ႈတီႈၸၢင်ႈ ဝႃႇၸႃႇၼမ်ႉၵႂၢမ်း တေဢုပ်ႇတေလၢတ်ႈ မေႃဢေႃးမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇတႆးၵေႃႉတႆးသေႇ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၵူၼ်းဝၼ်းၸၼေႇဝၼ်းသဝ် ပဵၼ်ၼင်ႇၼႆၶႃႈ။ ဢၼ်ၼႆႉၽၢၵ်ႇတွၼ်ႈ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ သူပ်းမေႃဢႃႈ ၼႃႈမေႃယုမ်ႉ ဢၼ်လႂ်လူဝ်ႇမေႃၶျေႃႉသရေႇ ဢၼ်လႂ်လူဝ်ႇမေႃတႄႇမေႃတင်ႈ ပၢၼ်ပဵၼ်ၵူၼ်း ပေႃးႁဝ်းႁူႉၸၵ်း ဢထိထၢၼ်ႇ ၶတ်းၸႂ်ၵျူဝ်းၸႃး မၼေႃးၵၢမ်ႇမူတ်းသႂ် ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇ တၢင်းႁဵတ်းၵေႃႈ ႁိုဝ်ပိူင်သႂ် ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇ ထွင်ႇပၼ်ဝၸီႇၵမ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ မၼ်းတေပဵၼ်တၢင်းႁၢင်ႈလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ၵူၼ်း ၼႃႈငေႃးၶေႃးႁၵ်းယူႇတီႈလႂ်ၵေႃႈ ၼႃႈတူႈၼႃႈလမ်ယူႇတႃႇသေႇ ၽႂ်လႂ်တေၶႂ်ႈယူႇၸမ် ႁၢင်ႈလီတၢၼ်ႇလႂ် လဝ်းတၢၼ်ႇလႂ် မီးငိုၼ်းၶမ်းတၢၼ်ႇလႂ် ၽႂ်လႂ်ၵေႃႈဢမ်ႇၶႂ်ႈယူႇၸမ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉပဵၼ်ပုၼ်ႈၽွၼ်းလီ ဢမ်ႇလႆႈသေႇၼႄ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင်လၵ်းတႅင်ႇၶႃႈ ၵႂႃႇပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇၵူဝ်းၵႆႇလႆႈတီႈၼၼ်ႈ။ မုင်ႈပွၵ်ႈသၼ်ယွမ်ႇသၢမ်ပူး မိူဝ်းတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မိူဝ်ႈလဵဝ်ပိူၼ်ႈတင်ႈၸိုဝ်ႈသႅင်ႇလၢၼ်ႉပိူၼ်ႈဝႃႈ ဢဵင်ႇၽိမ်ႇ ဢမ်ႇၼၼ်ၵေႃႈ သႅင်ႇဢေႃးရဝၼ်းၼၼ်ႉၼႃႇ တီႈႁဝ်းယၢမ်ႈၵႂႃႇပုၵ်ႈၸေႃႇတီႈၼွင်ႉၼၢင်းပေႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပွၵ်ႉတႁူးၵၢင်ၶိုၼ်း ဝၼ်းပုတ်ႉၵၢင်ၶိုၼ်း။ ၵႂႃႇသိုဝ်ႉၺႃးဝၼ်းပွၵ်ႉတႁူးဝၼ်းပုတ်ႉ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ယဝ်ႉၵေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဢၼ်ၼႆႉၶႃႈ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈလၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်းလႄႈ တေၵႂႃႇပုၵ်ႈၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႈ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇႁဝ်းၶႃႈတေလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႄႈလႂ်ပၢတ်ႈလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေလႆႈၶီႇသီႇမၢၵ်ႇၸွမ်းပိူၼ်ႈၼေႃႈ ပေႃးၸႂ်ႈလႄႈ ဢမ်ႇလႆႈၸိူဝ်းႁႂ်ႈပျႃးၶႃႈ။ ၼၼ်ႉယဝ်ႉ ပၢႆဢမ်ႇပေႃး မႄႈႁဝ်းၵေႃႈလႆႈႁဵတ်းဢၢင်ႈႁဵတ်းၽၢင် မိူၼ်ၼင်ႇပိူၼ်ႈၼေႃႈ လိူဝ်ၵိၼ်လိူဝ်ၸဝ်ႉဝႃႈ ဢမ်ႇလႆႈၵူႈလႆႈႁိမ်ဢေႃႈ ပေႃးၸႂ်ႈလႄႈ ၼႂ်းပၢၼ်ၼႆႉ ပေႃးႁဝ်းဢမ်ႇၶဝ်ႈပၢင်တေႃႇပၢင်လွင်း ပေႃးႁဝ်းဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇယဝ်ႉ ႁဝ်းၶႃႈလႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇလႆႈၸွၼ်ႇၵိၼ်ၸွၼ်ႇယူႇၵေႃႈ ပဵၼ်တၢင်းသႃႇယႃႇသိူဝ်းၸႂ်ယဝ်ႉ ပေႃးၸႂ်ႈလႄႈ ပိူၼ်ႈပဵၼ်ၸႃႇတိမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ မႃးပဵၼ်ပေႃႈလဵင်ႉမႄႈလဵင်ႉၵၼ် ယူႇတၢင်းလမ်းပၢင်းယဝ်ႉ။ ပၢႆဢမ်ႇပေႃး ပိူၼ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ယၢင်ႈၶဝ်ႈ 5 ပီၼႆႉ ပေႃးၸႂ်ႈလႄႈ ပိူၼ်ႈပုၵ်ႈၸေႃႇၵူဝ်းၵႆႇ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၶွင်တႄႉတႄႉ မိူင်းထႆးပွတ်းၵၢင်ၼႆႉ ယူႇတီႈၼူၼ်းထပူရီး တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်း တီႈလဵဝ်ၵူၺ်းၶႃႈ။ တႃႇပီႈၼွင်ႉႁဝ်းၶႃႈ တေလႆႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ မႃးၵူဝ်းၵႆႇတႆႈ ၵူမ်ႈၵွမ်းၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ဢထိတ်ႉထၢၼ်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈႁဝ်းတေႁဵတ်းမႃးႁႃလႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ၵွပ်ႈပိူဝ်ႈဝႃႈ သၢႆႁဝ်းၶႃႈ ဢမ်ႇၸႂ်ႈသၢႆလမ် ပဵၼ်သၢႆမႁႃႇမႅတ်ႉတႃႇ တႃႇပီႈၼွင်ႉတႆး လႆႈၼပ်ႉယမ်ၵူဝ်းၵႆႇ ယူႇလီမၢၵ်ႈမီးယဝ်ႉၵေႃႈ လႆႈၸႂ်ၸမ် ႁပ်ႉၶၢမ်ႇဢဝ်ၽွၼ်းလီ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ သင်ဝႃႈ ၸၢတ်ႈၼႆႉ လႆႈမႃးႁၵ်ႉမႅၼ်ႈၺႃးသူ ႁွမ်ပွမ်မႆႈ ၶၢဝ်သႂ်မီးၼိူဝ်လမ်းမႃးၽွႆး ႁဝ်းတွႆႇ ပီႈၵႅၼ်ႇမႅၼ်ႈၸပ်း မႃးၸႂ်ၼေႃႈ။ ၵူၺ်းၵႃႈ ထၢမ်ၵေႃႉလႂ်ၵေႃႈ ႁဵတ်းဝႃႈ သူၼွင်ႉပဵၼ်ၼႃႈႁေႃၼႃႈႁိူၼ်းၼႃႈယေး ၶဝ်ပဵၼ်လုၵ်ႈမေးပိူၼ်ႈၶၢင်ႈ ဢလၢင်းပိူၼ်ႈပွင် ၼွင်ႉၶမ်းပီႈပေႃးလႆႈႁဵတ်းသႃႇသွင် ပိူၼ်ႈပိတ်ႉသႂ်ႇဢဝ်ၵူႈဝၼ်းၼႃႈၶိုၼ်း။ သင်ဝႃႈၼွင်ႉဢိူၺ်း တီႈဝႃႈဢမ်ႇႁၵ်ႉၵေႃႈ ၸႂ်ဢွၼ်ႇသမ်ႉၶွတ်ႇတၵ်း ၵႂႃႇႁၵ်ႉသေမႅၼ်ႈ သူလဵၵ်ႉၼၢင်းၵေႃႈၼေႃႈ မီးႁိူၼ်း ယူႇဢဝ်ၵူႈဝၼ်းၼႃႈၶိုၼ်း။ ဢေႃႈယႃႇၼေႃႈ လိုၼ်းမူႇတိူၼ်း မီးႁိူၼ်းဢွၼ်ႇ ၼုမ်ႇၼုမ်ႇ ယုမ်ႇၸႂ်ယုမ်ႇၶေႃး တႄႉတၢင်းလၢတ်ႈသူၵေႃႈၼေႃႈ ပီႈမႃးငၢၼ်း ႁဝ်းလႆႈထူပ်းတေႃႇ ႁၼ်ႁၵ်ႉၶမ်းမႃး မီးႁိူၼ်းငၢၼ်း ႁၼ်ၼႆ ႁၼ်ၼႆၼေႃႈ။ ၸင်ႇဝႃႈ ၼွင်ႉဢွၼ်ႇပီႈဢိူၺ်းၼႃႈ သူၼႆႉ မိူဝ်ႈလၢတ်ႈၵေႃႈ မိူဝ်ႈဢုပ်ႇဝႃႈ မိူဝ်ႈဢုပ်ႇၵေႃႈ ပီႈထုၵ်ႇထၢတ်ႈ မိူဝ်ႈလၢတ်ႈၼႆႉၵေႃႈ ယင်းပီႈထုၵ်ႇလိူတ်ႈလူမ်း ၺႃးတီႈၵႃႈၸၢႆးပီႈၵွၼ်ႇ ထၢၼ်ႈၼေႃႈ။ ဢူၺ်းယႃႇၼေႃႈ ငၢၼ်းတီႈၼေႃႈ မီးႁိူၼ်း ၸဵင်သူၼႆႉ ပေႃးဝႃႈၺႃးႁူပ်ႉႁဝ်း ၵႃႈတၢၵ်ႇၵႃႈတၢင်း ႁၵ်ႉၼၢင်းပီႈႁဵတ်းၼေႃႈ ႁဵတ်းသမ်ႉဝႃႈ ဝႃႈမႃးလႄႈ မႃးလႄႈ ဢဝ်ႁွင်ႉႁဝ်း ပီႈမိူဝ်ႈၸီႉႁိူၼ်းၸီႉ ႁၵ်ႉဢီးပီႈၼေႃႈ ၵူႈပေႃႈၸဝ်ႈၽူႈၼွင်ႉၶမ်းထႃႈ ၵူဝ်ပီႈဢၼႃႉၶဝ်ဝႃႈ သူၼွင်ႉၶမ်းမီးႁိူၼ်း ဝၼ်းသင်ပီႈမႃးၵႅၵ်ႇ။ ၼၢင်းဢိူၺ်း ၼၢင်းဢိူၺ်း မၢင်ပွၵ်ႈၸႂ်ပီႈမိူဝ်းသွၵ်ႈ ၸွမ်းသဵၼ်ႈတႃႈသဵၼ်ႈတၢင်း ၵေႃႈပေႃးႁၵ်ႉပႅင်းမႅၼ်ႈၺႃး မီးႁိူၼ်း ၼုမ်ႇၼုမ်ႇဢွၼ်ႇ ယွၼ်ႇၸႂ်ယွၼ်ႇၶေႃး ၶႂ်ႈပွင်ႁွင်ႈႁိူၼ်းသူ ၵွႆးၵေႃႈ ပီႈၼွင်ႉတၢင်းမႆႈၵျႃႉပႃႇ ၶွင်ပိူၼ်ႈပွင်ႁၵ်ႉဢဵတ်းလူ ယဝ်ႉဢၼ်ၼႆႉ ဢၼ်ၼႆႉၼေႃႈ။ ၸင်ႇဝႃႈၼႆၼႆႉ ၼွင်ႉဢွၼ်ႇပီႈဢိူၺ်းၼႃႈ ၸိူင်ႉၼႆယဝ်ႉ ပိူၼ်ႈဝႃႈ တုၵ်ႉၶတီႈလေႃးၵဝႃႈပီႈ ႁႃးလေႃး တုၵ်ႉၶတီႈလေႃးၵ ၵူႈၸႃႉၸႃႉ ပိူၼ်ႈဢမ်ႇလႆႈၶၢမ်ႇ ႁဝ်းသမ်ႉလႆႈၶၢမ်ႇမႃး မိူၼ်ၼင်ႇၼွင်ႉဢွၼ်ႇပီႈၵေႃႈ မီးၵၢမ်ႇတီႈဢမ်ႇၸႂ်ႈ ယင်းလႆႈမီးဝူတ်ႈမိူၼ်ပီႈႁဝ်းယဝ်ႉ သူၵေႃႈဢေႇတီႈဢၢပ်ႈမိူၼ်ႁၵ်ႉႁဝ်း တွၼ်ႈႁဝ်းၵေႃႈမိူၼ်ႁၵ်ႉလဝ်ႈ သမ်ႉယူႇၶႂႃႇ တေႁူမ်ႈပွင်မင်ႇၵလႃႇ ပွႆးၵေႃႈႁူမ်ႈၵူႈၵၼ် တီႈၶမ်ႈမိူဝ်ႈမၼ်းပႆလဵၼ်ႈ ဢမ်ႇပဵၼ်လႆႈ ငၢႆႈမၼ်းၵေႃႈဢမ်ႇပေႃး ၵွႆးၵေႃႈၼေႃႈၼေႃႈ ပွၵ်ႈဢွၼ်ႇ ဢိူဝ်ႈ ပီႈၸွၼ်ႇၵွမ်ႈ ပေႃးလႆႈတၢင်းတုၵ်ႉယၢပ်ႇမႆႈၵိၼ်ၸႂ်ၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်ႇႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၵွပ်ႈပိူဝ်ႈဝႃႈ ၶွင်မီးၵႃႇထႃႇ ၶွင်မီးဢႃႇၸရိယ လႄႈ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ် ၽိတ်ႈပၢင်းမိူဝ်းဝႆႈပၼ် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉ မႃးတၢင်းလၢၼ်ႇသွင်ၵေႃႈလႆႈ မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႉရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင်ၶႃႈဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ပီႈၼွင်ႉႁဝ်းၶႃႈၼေႃႈ မိူဝ်ႈၽုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၶဝ်တေဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇႁႃၵၢၼ်ၼေႃႈ ၵႂႃႇႁဵတ်းၵၢၼ်ၼေႃႈ တႃႇဝုၼ်ႇပုၼ်ႈၽွၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၶႃႈဢေႃႈ။ တေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆၶႃႈ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼေႃႈ။ ၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီလႅင် သီၶၢဝ် သီၶၢဝ်ထဝ်ႈ သီၶဵဝ် သီလိူင် မူၼ်ႈထဝ်ႈမူၼ်ႈၼုမ်ႇ သီၶမ်းၼႆႉ ၸႃႉၸိူဝ်းၼႆႉၶႃႈ။ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႇယဝ်ႉၼႄႇ ပိူၼ်ႈၵေႃႈဢဝ်ၼမ်ႉမူတ်းၼမ်ႉသႂ်ၼႆႉၶႃႈ လုပ်ႇၼႃႈၽၢၵ်ႇၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ဢွၵ်ႇတႃႈပႆတၢင်းၵႆၵေႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း လူင်းဢလၢင်းၵႂႃႇၵႃႉၵႂႃႇၶၢႆ မၼ်းၵေႃႈပဵၼ်ဢၼ်ၵႃႉဢွင်ႇၶၢႆမၢၼ် ၶၢႆၶူဝ်းၵုၼ်ႇၶၢတ်ႇၸႃႉၸိူဝ်းၼႆႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈ ၵႆႉလႆႈထုၵ်ႇထွၵ်ႇလီၼႃႇ။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ်ဝႃႈ ၵႂႃႇႁႃၵၢၼ်ဝႃႈ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ၵျၢင်ႉၵမ်ၼပ်ႉယမ်ၼင်ႇၼႆယဝ်ႉ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႃႈတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူႈၵၢႆႇလႆႈ တီႈမႄႈသူၺ် တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇၵူႈၵၢႆႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇတီႈႁိမ်းၵၢတ်ႇမႄႈမႃးလႆး ယူႇၽၢႆႇတၢင်းတူၵ်း မႄႈၵၢတ်ႇမႄႈမႃးလႆး ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၼၼ်ႉၶႃႈ။ ၸပ်းၵၼ်ႁိမ်းၵၼ် တၢင်းသၢၼ်ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆးၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထုၵ်ႇၺႃး ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 2 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်တႄႉတႄႉ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆး လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်း ၶႅမ်ႉၼႃႇၶႃႈ။ တေႃႇၶူဝ်းလဵင်း ဢုၵ်ႉၸႃႇပိၵ်ႉၸေး သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး လူဝ်ႇလူဝ်ႇ ၶႅမ်ႉၼႃႇ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈပႃး ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႈၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႈၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး ၽီၵိၼ်မႃပႃး ဢမ်ႇလီတေၸႃႉ သိုဝ်ႉမႃမႃလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီတွၼ်းၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႈတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၼင်ႇပၢတ်ႈသထေး ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇၼမ်ႉတွၼ်းၽွၼ်းလီ လႆၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 44 ၼႃႈမိူင်း ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တီႈဢမ်ႇပႆႇသဵင်ႈ ယႃႇပေၶျႃးဝႆႉတီႈတႅမ်ႇၼေႃႈ။ ၽုၵ်ႇသွမ်းဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ်ၶိင်ႇဢလူး ၶႅမ်ႉလီၼႃႇၶႃႈ။ ဝၼ်းမိူဝ်ႈၽုၵ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလႃႇ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ လွၼ်ႇပူၵ်ႇယူႇႁိမ်းၵွင်ၽိုၼ်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉၼေႃႈ။ ဢၵျူဝ်းၼမ်ႉတွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ တေႃႇပေႃးလႆႈၸွႆႈထႅမ် တေႃႇပေႃးလႆႈၸႃႇၵႃႉ တေႃႇပေႃးလႆႈၸွႆႈထႅမ် တေႃႇပီႈပီႈၼွင်ႉၼွင်ႉ ၺႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈယဝ်ႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ သိုဝ်ႉသႅင်သိုဝ်ႉၶမ်းဝၼ်းႁူဝ်ၶဝ်ႈ သိုဝ်ႉလူတ်ႉလႃႇၵႃးၶီႇ သိုဝ်ႉသတ်းလဵင်ႉ ငိူင်ႉဝႄႈ မႃမဵဝ်းလဵဝ် ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈၼႆႉၶႃႈ ၸိူဝ်းၸႃႉတေႃႇငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃႇၵႃးၶီႇၶဝ်ႈ ဝၢႆႇၵွၵ်းႁူဝ်ၶဝ်ႈ ယႃႇပေသုတ်ႉၵွင်လင်ၶဝ်ႈ လွင်ႈသိုဝ်ႉလူတ်ႉလႃႇၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉ တေၸႃႉပၢင် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၵူဝ်းၵႂၢႆႇဝႆႉ ၼႂ်းလူတ်ႉလႃႇၵႃးၶီႇ ၵူဝ်းၵႂၢႆႇဝႆႉ တီႈႁိူၼ်းတီႈယေး ၵူဝ်းၵႂၢႆႇဝႆႉ ၸွမ်းဢုၵ်ႉၸႃႇပိၵ်ႉၸေး ၵူဝ်းၵႂၢႆႇဝႆႉ တႃႇၽူဝ်တႃႇမေး တႃႇလုၵ်ႈတႃႇလၢင်း 16 ၸၢတ်ႈလွတ်ႈ ၼင်ႇႁိုဝ်ႁဝ်းၶႃႈ တေလႆႈလွတ်ႈပူၼ်ႉ ၽေးၶဵၼ်ဢၼ်ႇတရႄႇ ၽေးၼမ်ႉ ၽေးၼႂ်း ၽေးၽိၼ်း ၽေးၾႆး ၽေးၽီ ၽေးၵူၼ်းၵေႃႈယဝ်ႉ။ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ဢဝ်ၵူဝ်းၵႂၢႆႇဝႆႉယဝ်ႉ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈလွတ်ႈပူၼ်ႉ ၽေးၶဵၼ်ဢၼ်ႇတရႄႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶဝ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉ ယုမ်ႇယမ်ၼပ်ႉယမ် တေႃႇၼမ်ႉလိၼ်ႁိၼ်ၽႃ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေၸႃႉႁဵတ်းႁႅၵ်ႈလွင်ႈလႂ်ၵေႃႈယဝ်ႉ တေသုတ်ႉတေၶၢႆႉၵေႃႈယဝ်ႉ ၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈယဝ်ႉ တၢင်းလိူၼ်တၢင်းလၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ မီးတၢင်းၼပ်ႉယမ်ၵူဝ်းၵႂၢႆႇ ၽိတ်ႈမွၵ်ႇလၢတ်ႈတေႃႇၵၼ် တေႁဵတ်းဢီႈသင်ၵေႃႈ ဢမ်ႇလႆႈၶၢမ်ႈတီႈသုင် ဢမ်ႇလႆႈယမ်ႉ ဢမ်ႇလႆႈယဵပ်ႇတီႈတႅမ်ႈ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ႁဝ်းၵေႃႈတေယူႇလူၺ်ႈၵၼ်လႆႈ ဢမ်ႇဝႃႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပီႈၼွင်ႉႁဝ်းၶႃႈ ၵူၺ်းၼႃႇ မွင်တီႈမွင်တၢင်း ဢမ်ႇမီးတၢင်းယုမ်ႇယမ်ၼပ်ႉယမ်တေႃႇၵၼ်။ ၵဝ်မီးၶိူင်ႈၸၢၵ်ႈ ၶိုတ်းၵၢပ်ႈၶိုတ်းပၢၼ် ၵဝ်မီးၶိူင်ႈၸၢၵ်ႈ ဢဵၼ်ႁႅင်းမၼ်းလီၼႃႇ ႁဵတ်းၼင်ႇႁိုဝ်ၵေႃႈယဝ်ႉၶႃႈ မၼ်းပူၼ်ႉလႆႈတၢင်းဝူတ်ႈၵၢမ်ႇ ပီႈၼွင်ႉႁဝ်းၶႃႈ။ ပေႃးထိုင်ၽွင်းယၢမ်း ပိူၼ်ႈတေဢဝ်ၶိုၼ်းမႃး မၼ်းၵေႃႈၼင်ႇတီႈႁဝ်းႁၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈတေၵေႃႇသၢင်ႈပုၵ်းတင်ႈလွင်ႈလႂ် ပိူၼ်ႈတေလႆႈမဵတ်ႉတႃႇ ၽိတ်ႈမွၵ်ႇ တေႇဝတႃႇ သြႃႇသမႃး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မိူင်းၵူၼ်းမိူင်းၽီ တေပဵၼ်ပုၼ်ႈၽွၼ်းလီ ဢမ်ႇလႆႈထၢင်ႇလဵၵ်ႉထိူမ်လူင်တေႃႇၵၼ် ၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈ မၼ်းတေလႆႈယူႇၸွမ်းၵၼ် ၸေႇၸေႇမေးမေး တႃႇၼႃႈႁိူၼ်းတႃယေး တူဝ်ၽႂ်ၸႂ်မၼ်း ၸူမ်းၸွမ်းဢေႃႈ။ ၸိူဝ်းၸႃႉယုမ်ႇယမ်ၼပ်ႉယမ် ၸိူဝ်းၸႃႉဢမ်ႇပႆႇလႆႈယုမ်ႇယမ်ၼပ်ႉယမ်ၵေႃႈ ၶုၵ်းၶူၼ်ႉဝူၼ်ႉႁႂ်ႈလီလီ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေပုၵ်ႈၸေႃႇၵူဝ်းၵႂၢႆႇ တႆႈသူးတွင်းတိူင်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တၼင်းလႃႇ ဝၼ်းၸၼ် တီႈ 31 လိူၼ် 5 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢႃႇလုပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ လႄႈ လႆႈပၢတ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈသၼ် ၼင်ႇသၼ်ႇတႃႉၵၢင်ၸႂ် ဢႃႇလုပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ပၢတ်ႈထၼႃႇ ၶျႃးပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းလႆႈၵႂႃႇႁွတ်ႈထိုင် ပၵ်းပိူင်ယိူင်းမၢႆ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸၢတ်ႈၼႆႉၸၢတ်ႈၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်သေလႄႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ။